Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ. Musāvādā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Idaṃ me puññaṃ. Idaṃ me puññaṃ. Āsavakkhayāvahaṃ. Āsavakkhayāvahaṃ. Hotu. Vahaṃ hotu. Idaṃ me dānaṃ. Idaṃ me dānaṃ. Idaṃ me sīlaṃ. Idaṃ me sīlaṃ. Idaṃ me bhāvanā. Idaṃ me bhāvanā. Paccayo. Paccayo. Hotu. Hotu. Ghaṃ katvā appamādena sampādittā. Sādhu, sādhu, sādhu. ၽွင်းလႄႈ ၽြႃးတႄႉ တႄႉ တႄႉ ၸဝ်ႈ ၽူႈဢဝ်တဵမ်ၵႂႃႇ ဢဝ်ၵႂႃႇ တၵႃႇ ဝိသႃႇ တၼ်ႇႁၼ်ၼမ်ဢဝ် ၵေႃႈ တင်းၸိူဝ်းတင်းမိူင်း ဝဵင်းသႅင် ယႃႇၼႅင် လေႃႉ ၵေႃႈ သၽေႃးတြႃး ၵုင်းၽြႃးသႅင် လႃႇသီႇၽဝ်ႇ ၸႂ်တူႈလႂ် ၵူၼ်းသတ်း ပၵ်းၵၼ် ၵေႃႈ ႁၼ်ၸိူဝ်းၼၼ်ႉ ဢၼ်ပဵၼ် သုတ်ႉတ ဝိၼႄး ဢၽိထမ်ႇမႃႇ ၵႂၢမ်းတၢင်းၶႅၼ်းတေႃႇ သႃႇသၼႃႇ ၺႃႇတ တေႇ Sabbe saṅkhārā dukkhā ti yathā paññāya passati, atha nibbindati dukkhe, esa maggo visuddhiyā. Sabbe dhammā anattāti yathā paññāya passati, atha nibbindati dukkhe, esa maggo visuddhiyā ti. ဢွၼ်တၢင်းသုတ်း သူပႆႇႁေႃးတြႃး မဵတ်ႉတႃႇထမ်းတြႃးၼႆႉ ၶႃႈတပႄး ယွၼ်းၵႃႇရဝ ၼပ်ႉယမ်ဝႆႈသႃ သြႃႇသြႃႇလူင်ႁဝ်းၶႃႈ ၵျွင်းၼႃးပၢင်ပႅၵ်ႇ ၵုမ်ႇလူၺ်ႈတင်းသင်ႇၶႃႇၸဝ်ႈ ဢၼ်လႆႈယေႃးၶိင်း ပွတ်းၽႅဝ်မႃး တီႈဝိႁၢၼ်ၵၢၼ်ၵျွင်းၼႃးပၢင်ပႅၵ်ႇ သေယဝ်ႉ ဢၼုမေႃးတၼႃႇ ၸွမ်းလူၺ်ႈ တၵႃႇႁဝ်းၶဝ် တီႈဢၼ်လႆႈမႃး ၶဝ်ႈႁူမ်ႈလုမ်းလႃး ၶၢပ်ႈႁူဝ် မႄႈထဝ်ႈၸၢင်းၶမ်း ဝၼ်းမိူဝ်ႈၼႆႉ မိူဝ်ႈၼႆႉၼႆႉ ပုၼ်ႈတႃႇတေမဵတ်ႉတႃႇထမ်းတြႃးမၼ်း တၵႃႇႁဝ်းၶဝ် ႁဝ်းလႆႈဢဝ် ၸၢႆးၵႃႇလ ဢၼ်ပဵၼ်လုၵ်ႈၸၢႆး ဢၼႃႇထပိၼ်ႇၼၼ်ႉၼႆလႄႈ မဵတ်ႉတႃႇထမ်းတြႃးၵႂႃႇ။ မိူဝ်ႈၼႆႉ သမ်ႉပဵၼ်ပေႃႈမၼ်းၼေႃႈ သထေးဢၼႃႇထပိၼ်ႇ ၼမ်ႉတႃသထေးဢၼႃႇထပိၼ်ႇ တႃႇမၼ်းၼႆႉ လႆႈမိူဝ်ႈမၼ်းၸဝ်ႈ ၸမ်တေ ဢသၢၵ်ႈသဵင်ႈဝႆႉလႄႈ လႆႈၶၢမ်ႇၸႃးဝေႇတၼႃႇ ၸိူင်ႉၼၼ် ထႃႈပဵၼ်ၵေႃႈ ယွၼ်ႉပိူဝ်ႈဝႃႈ ၶၢၼ်ၸႂ်ၼႃႇယဝ်ႉလႄႈ လႆႈၼွၼ်းယူႇၼိူဝ်ၶူႇၼိူဝ်တဵင်းႁေလႄႈ ဝႆႈသႃ ဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈသႃႇရိပုတ်ႉတရႃႇ ၸင်ႇၶႂ်ႈထၢမ်ဝႃႈ ပဵၼ်ႁိုဝ်လႃႇ တၵႃႇလူင်သထေးဢၼႃႇထပိၼ်ႇဢိူၺ်း မိူၼ်ၸိူင်ႉႁိုဝ်ဝႆႉ တေႃႈလဵဝ်ၼႆႉ။ သထေးဢၼႃႇထပိၼ်ႇ သမ်ႉၶိုၼ်းတွပ်ႇဝႃႈ ဢေႃႈၶႃႈ ၶၢၼ်ၸႂ်ၼႃႇၼႃႇၶႃႈ ၶႃႈတပႄးၸဝ်ႈ သမ်ႉပေႃးၸဵပ်းတူဝ်ၸဵပ်းၶိင်းၵႂႃႇ တင်းတူဝ်တင်းၶိင်းဢေႃႈ။ ဝေႇတၼႃႇ ဢၼ်ၶႃႈလႆႈၶၢမ်ႇၸႃးတေႃႈလဵဝ်ၼႆႉ သမ်ႉပေႃးဢမ်ႇၶႂ်ႈယဵၼ်လႆႈယဝ်ႉၶႃႈ ၸဵပ်းတႄႉၸဵပ်းဝႃႈၶႃႈဢေႃႈ။ ပိူဝ်ႈႁဵတ်းၼၼ် ၸဝ်ႈသႃႇရိပုတ်ႉတရႃႇၵေႃႈ ၸင်ႇၶႂ်ႈတူၺ်း လၵ်ႉၶၼႃႇ လွင်ႈပဵၼ်လွင်ႈမီး သထေးဢၼႃႇထပိၼ်ႇသေလႄႈ ဢေႃႈ သထေးလူင် တၵႃႇလူင်ဢၼႃႇထပိၼ်ႇၼႆႉ မၼ်းထိုင်ယၢမ်းလိုၼ်းသုတ်းမၼ်းယဝ်ႉ မၼ်းၵေႃႈတေလႆႈ ၸုၼ်ႉပႅတ်ႈၶၼ်ႇထႃႇၵဝ်ႇသေယဝ်ႉ ယၢမ်းၽွင်းတေႃႈလဵဝ်ၼႆႉ မီးၶၢဝ်းယၢမ်းယဝ်ႉၼႆႁေလႄႈ မၼ်းၸဝ်ႈၸင်ႇၶႂ်ႈပူင်ၵႂၢမ်းဝႃႈ သထေးလူင် တၵႃႇလူင်ဢၼႃႇထပိၼ်ႇဢိူၺ်း ပဵၼ်ၸိူင်ႉႁိုဝ်မႃးၵေႃႈ ယဵၼ်းဢဝ်လႄႈ ပေႃးႁဝ်းလႆႈမႃးယိုၵ်ႈၼမ်ႇၶၼ်ႇထႃႇႁႃႈပႃးၼႆၵေႃႈ လွင်ႈတုၵ်ႉၶဝေႇတၼႃႇ ဢၼ်ဝႃႈၼႆႉတႄႉ တိုၼ်းတေလႆႈ ၶၢမ်ႇယူႇၵူႈၵေႃႉၵူႈၵေႃႉယဝ်ႉ ၽႂ်ၵေႃႈဢမ်ႇၽွင်းလိူဝ်လႆႈ ဢမ်ႇၽွင်းလိူဝ်လႆႈသေတႃႉၵေႃႈ ယၢမ်းလိုၼ်းသုတ်းၶွင်ၽဝၵူၼ်းႁဝ်းၼႆႉ ပုၼ်ႈတႃႇတေႁႂ်ႈပေႃးလႆႈထိုင်တီႈလီ သုၵတိ ဢၼ်ဝႃႈၼၼ်ႉတႄႉ ယူႇတီႈႁဝ်းမေႃဝႆႉဝၢင်းၸႂ် မိူဝ်ႈၸမ်တေတၢႆၼႆႉဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၼႆႉၼႆႉ ဢၼ်ပဵၼ်ၽူႈထွမ်ႇတြႃးႁဝ်းၶဝ်ၵေႃႈ ၵမ်ႈပႃႈၼမ်ၵေႃႈ ပဵၼ်ၵူၼ်းထဝ်ႈၵူၼ်းၵႄႇၵမ်ႈၼမ်ၼေႃႈ။ လႄႈ လွင်ႈဢၼ်ႁဝ်းလႆႈမဵတ်ႉတႃႇထမ်းတြႃး ဢၼ်ဝႃႈၼႆႉ ယွၼ်ႉပိူဝ်ႈဝႃႈ မၼ်းၵိုင်ႇငၢမ်ႇၵၼ်တင်းၶၢဝ်းယၢမ်း ၵိုင်ႇငၢမ်ႇၵၼ်တင်းဢၼ် လွင်ႈပဵၼ်လွင်ႈမီးၼေႃႈ။ ယွၼ်ႉပိူဝ်ႈဝႃႈ တီႈၼႂ်းပၢင်လုမ်းလႃး ၶၢပ်ႈတူဝ်ၵူၼ်းသဵင်ႈၵၢမ်ႇၼႆလႄႈ ႁဝ်းၵေႃႈဢဝ်တီႈဢၼ်ပဵၼ်လွၼ်ႉမွၼ်းထမ်းမၼ်းၼၼ်ႉၼေႃႈ။ မိူၼ်ၼင်ႇၶမ်ႈဝႃးၼႆႉၵေႃႈ ႁဝ်းၵေႃႈလႆႈမဵတ်ႉတႃႇထမ်းတြႃးသေဢမ်ႇၵႃး လႆႈသုတ်ႇဢၽိထမ်ႇ ဢၼ်ၼႆႉၵေႃႈပဵၼ်လွၼ်ႉၵႅၼ်ႇတြႃးၼင်ႇၵဝ်ႇ။ သမ်ႉထႅင်ႈမိူဝ်ႈၵႆႈ ပူႇၸရေးႁဝ်း ႁေႃးလိၵ်ႈၵႂႃႇၼႆႉၵေႃႈ ဢၼ်ၼၼ်ႉၵေႃႈပဵၼ်လွၼ်ႉမွၼ်းထမ်းတြႃးၼင်ႇၵဝ်ႇ။ တေႃႈလဵဝ်ၼႆႉၵေႃႈ ႁဝ်းၸဝ်ႈတေဢဝ်လွၼ်ႉမွၼ်းထမ်းတြႃးႁေလႄႈ တေလႆႈတေႃႇတႆႇၶႆႈၼႄ လွင်ႈဢၼ်ၸဝ်ႈသႃႇရိပုတ်ႉတရႃႇ လၢတ်ႈၼႄ သွၼ်ၼႄ ဢၼ်ပဵၼ်သထေးဢၼႃႇထပိၼ်ႇၼၼ်ႉၼေႃႈ။ ႁဵတ်းၼၼ်သေလႄႈ ဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇဝႃႈႁိုဝ် တၵႃႇလူင်သထေးဢၼႃႇထပိၼ်ႇဢိူၺ်း ဢၼ်ပဵၼ်ရုပ်ႈၼၢမ်ႇၶၼ်ႇထႃႇႁႃႈပႃးၼႆႉ ဢမ်ႇၸႂ်ႈဝႃႈပဵၼ်ၶွင်ႁဝ်းသေမဵဝ်း။ ဢၼ်ၼႆႉၼႆႉ တွင်းဝႆႉၼႃႈ၊ တွင်းသႂ်ႇၼႂ်းဢူၵ်းၼႂ်းၸႂ်ႁဝ်းတႄႉတႄႉၼႃႈ။ တႃဢၼ်လႆႈႁၼ်ႁၢင်ႈၼႆႉ မၼ်းပဵၼ်တႃဢၼ်ၵိုၵ်းမႃးၸွမ်း ရုပ်ႈၼၢမ်ႇၶၼ်ႇထႃႇႁႃႈပႃးၵူၺ်း၊ မၼ်းဢမ်ႇၸႂ်ႈၶွင်ႁဝ်း။ မိူၼ်ၼၼ်ၼင်ႇၵဝ်ႇယဝ်ႉ ဢႃႇယတၼႁူၵ်းပႃး တႃသေလႄႈသင်၊ ဝၢၼ်ႁူသေလႄႈသင်၊ ၶူႈၼင်သေလႄႈသင်၊ သူပ်းလိၼ်ႉသေလႄႈသင်၊ တူဝ်လွင်ႈတုမ်ႉတိူဝ်ႉသေလႄႈသင်၊ ၸႂ်ဢၼ်မေႃႁူႉသေလႄႈသင် တင်းမူတ်းတင်းသဵင်ႈၼႆႉ ၽြႃးပဵၼ်ၸဝ်ႈႁဝ်းႁေႃးဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ မၼ်းဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ မၼ်းပဵၼ်မဵဝ်းဢၼ်ၶၼ်တုၵ်ႉၶၶၢမ်ႇၸႂ်။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ တြႃးတင်းမူတ်းတင်းသဵင်ႈၼႆႉ မၼ်းဢမ်ႇၸႂ်ႈၶူဝ်းၶွင်ၽႂ်၊ မၼ်းပဵၼ်ၶွင်သၽႃႇဝၵူၺ်း။ ယွၼ်ႉပိူဝ်ႈၼႆလႄႈ ႁဝ်းတေလႆႈမေႃပွင်ႇၸႂ်သေလႄႈ ယႃႇပေယိပ်းမၼ်ႈထိုဝ်မၼ်ႈၼႂ်းရုပ်ႈၼၢမ်ႇၶၼ်ႇထႃႇႁႃႈပႃး၊ တေလႆႈပွင်ႇၸႂ်ၼိူဝ်သၽႃႇဝထမ်းသေလႄႈ ယႃႇပေဢဝ်ဝႃႈပဵၼ်ၶွင်ႁဝ်းသေမဵဝ်း။ ပေႃးႁဝ်းဢဝ်ဝႃႈ တႃၼႆႉၵေႃႈပဵၼ်တႃၵဝ်၊ ဢၼ်တႃၵဝ်ႁၼ်ၼႆႉၵေႃႈ ပေႃးဝႃႈတႃၵဝ်ၵေႃႈႁၼ်လႄႈ ပဵၼ်တႃၵဝ်ႁၼ် ပဵၼ်ၵဝ်ႁၼ်။ ႁူဢၼ်ယိၼ်းၼႆႉပဵၼ် ၵွပ်ႈပိူဝ်ႈဝႃႈပဵၼ်ႁူၵဝ်လႄႈ ႁူၵဝ်ၵေႃႈယိၼ်း ဝႃႈပဵၼ်ၵဝ်ယိၼ်း။ ၶူႈၼင်ဢၼ်မီးယူႇတီႈၼႃႈၵဝ်ၼႆႉ မၼ်းပဵၼ်ၶူႈၼင်ၵဝ်။ ပေႃးၵဝ်သုတ်ႇဢၢႆႁင်ၵေႃႈ ၵဝ်လႆႈယိၼ်းဢၢႆၼၼ်ႉ ၵွပ်ႈပိူဝ်ႈဝႃႈၼၼ်လႄႈ ဢၼ်ယိၼ်းဢၢႆၼႆႉၵေႃႈ ပဵၼ်ၵဝ်ၵေႃႈယိၼ်း။ ဢၼ်လီလႅင်ႉဢရသႃႇ ၵူႈၸိူဝ်ႉၵူႈလွင်ႈၼႆႉၵေႃႈ ပဵၼ်လိၼ်ႉၵဝ်။ ၵွပ်ႈပိူဝ်ႈပဵၼ်လိၼ်ႉၵဝ်လႄႈ ၵဝ်လီလႅင်ႉဢရသႃႇႁူႉလႆႈလႄႈ ဢၼ်ႁူႉဢရသႃႇၼႆႉၵေႃႈ ပဵၼ်ၵဝ်ၵေႃႈႁူႉ။ လွင်ႈဢၼ်တုမ်ႉတိူဝ်ႉ လွင်ႈဢူၼ်ႈၵႅၼ်ႇ လွင်ႈၸဵပ်း လွင်ႈၵႅၼ်ႇ လွင်ႈၶၢမ်ႇလီ ဢမ်ႇၶၢမ်ႇလီ တင်းမူတ်းတင်းသဵင်ႈၸိူဝ်းၼႆႉၵေႃႈ ၵွပ်ႈပိူဝ်ႈဝႃႈပဵၼ်တူဝ်ၵဝ်လႄႈ ၵဝ်ၵေႃႈလႆႈတုမ်ႉတိူဝ်ႉ ၵဝ်ၵေႃႈလႆႈလီၸႂ် ၵွပ်ႈပိူဝ်ႈၼႆလႄႈ ပဵၼ်ၵဝ်ၵေႃႈလႆႈႁူႉ ၸိူဝ်းၼႆႉ ယႃႇပေထၢင်ႇၽိတ်းထၢင်ႇထိူမ်ၸိူင်ႉၼၼ်ၼႃႇလႃႈ။ ပေႃးထၢင်ႇၽိတ်းထၢင်ႇထိူမ်ႁေလႄႈ ၸပ်းပႅၼ်ႇၵႂႃႇပဵၼ်ဢုပႃႇတၢၼ်ႇ ပေႃးၼႆၸိုင် ဢၼ်ၼၼ်ႉယဝ်ႉ တေပဵၼ်ငဝ်ႈႁၢၵ်ႈသၢၵ်ႈသေႇ ပဵၼ်ႁဵတ်ႇ ပုၼ်ႈတႃႇတေႁဝ်းၵႂႃႇတႄႇလႆႈ ၵႂႃႇတႄႇထႅင်ႈၽဝမႂ်ႇ။ ၵွပ်ႈပိူဝ်ႈၼႆလႄႈ မိူဝ်ႈႁဝ်းသမ်ႉတေတၢႆၼႆႉ ႁဝ်းတေလႆႈဢဝ်သႂ်ႇၸႂ်ဝႆႉဝႃႈ လွင်ႈရုပ်ႈၼၢမ်ႇၶၼ်ႇထႃႇႁႃႈပႃး တင်းမူတ်းတင်းသဵင်ႈၸိူဝ်းၼႆႉ ဢမ်ႇၸႂ်ႈၶွင်ၵဝ်ပႅင်ႇသႅင်ႇသေမဵဝ်း။ ပေႃးပဵၼ်ၵဝ်ၵေႃႉပႅင်ႇသႅင်ႇ ပေႃးၼႆၸိုင် မၼ်းၵေႃႈတေယူႇၵိုၵ်းၵဝ်ယူႇတိၵ်းတိၵ်း၊ ၵဝ်ၵေႃႈတေဢမ်ႇမေႃတၢႆ တေဢမ်ႇမေႃထဝ်ႈ တေဢမ်ႇမေႃၵႄႇ တေမီးယူႇတႃႇသေႇ တေဢမ်ႇၸၢင်ႈလူႉၸၢင်ႈလႅဝ်ႁေပွၵ်ႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းလႄႈ မၼ်းၵေႃႈၵႂႃႇၸွမ်းၵၼ်တင်းမူတ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼႆလႄႈ တေဢမ်ႇလႆႈယိပ်းမၼ်ႈထိုဝ်မၼ်ႈဝႃႈပဵၼ်ၶွင်ၵဝ်သေမဵဝ်း။ ဢၼ်တေပဵၼ်ၶွင်ၵဝ်ၼႆႉတႄႉ တေမီးယူႇသွင်မဵဝ်းၼေႃႈ။ ပေႃးၵမ်ႈႁွင်ႉၶႂ်ႈလၢတ်ႈၼႄၼေႃႈ။ ပိူဝ်ႈၸဝ်ႈသႃႇရိပုတ်ႉတရႃႇႁေႃးၼႄ ဢၼ်ပဵၼ်တၵႃႇဢၼႃႇထပိၼ်ႇယဝ်ႉ ဝႃႈၼႆ မၼ်းၵေႃႈ သႃႇထုၶႃႈ သႃႇထုၶႃႈ ၼႆႁေၵေႃႈ ၸူမ်းၵေႃႈၸူမ်း ႁေလႄႈ ႁမ်ႉဢဝ်ၼမ်ႉတႃမၼ်းဢွၵ်ႇဝႃႈၼေႃႈ။ ၼမ်ႉတႃမၼ်းၵေႃႈ ၵိင်ႇလူင်း ၵိင်ႇလူင်း။ ၽိူဝ်ႇႁၼ်ၸိူင်ႉၼၼ် သထေး ဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇ ၸင်ႇထၢမ်ဝႃႈ တၵႃႇလူင် ဢၼႃႇထပိၼ်ႇဢိူၺ်း ႁဵတ်းသင်လႄႈ ၼမ်ႉတႃသူဢွၵ်ႇမႃး ႁဵတ်းသင်လႃႇ၊ ႁဵတ်းသင်လႄႈ သူႁႆႈႁဵတ်းသင်၊ သူလႆႈၶၢမ်ႇဝေႇတၼႃႇၼႆႉ ႁႅင်းၼႃႇလႄႈ ၼမ်ႉတႃတူၵ်းႁႃႉ၊ ဢမ်ႇၼၼ်ၵေႃႈ မီးလွင်ႈဢီႈသင်သေလႄႈ လႆႈႁႆႈပေႃးပဵၼ်ဢၼ်ၼႆႉလႃႇ။ သထေးဢၼႃႇထပိၼ်ႇ တွင်ႈဝႃႈ ဢေႃႈ ၶႃႈတပႄးၼႆႉ တင်ႈတႄႇမိူဝ်ႈပဵၼ်ၵူၼ်း မူၼ်းပဵၼ်ႁၢင်ႈမႃးႁေလႄႈ ယွၼ်ႉပိူဝ်ႈၵၢမ်ႇၵုသူဝ်ႇဝၼ်းလင်ႁေလႄႈ လႆႈမႃးပဵၼ်သထေးလူင်ၼႂ်းမိူင်းၼႆႉ။ ၸဵမ်မိူဝ်ႈၽြႃးပဵၼ်ၸဝ်ႈၵေႃးတမႁဝ်း ပႆႇပဵၼ်ၽြႃးၼၼ်ႉ ၶႃႈၵေႃႈပေႃးမီးၸႂ်ၶႂ်ႈလဵင်ႉလူ ၵူၼ်းယၢၵ်ႈၵူၼ်းၽၢၼ်ႁေလႄႈ ၶႃႈၵေႃႈၸႃႇၵႃႉလဵင်ႉလူမႃးယူႇတႃႇသေႇ သမ်ႉပေႃးၸပ်းၸိုဝ်ႈ ဢၼႃႇထပိၼ်ႇ။ ၵူၺ်းၵႃႈ လိူဝ်သေၼၼ်ႉမဝ်ႇၵႃး ၽိူဝ်ႇၽြႃးပဵၼ်ၸဝ်ႈၵႂၢင်ႈမႃးယဝ်ႉ ၶႃႈၵေႃႈမီးၸႂ်သတ်ႉထႃႇ တဵမ်တဵမ်ထူၼ်ႈထူၼ်ႈ ယုမ်ႇယမ်တႄႉတႄႉဝႃႈဝႃႈႁေလႄႈ သမ်ႉပေႃးဢဝ်ငိုၼ်းတႅင်းၵႃးမႃး ၶပ်ႉဢၢၼ်ႇၵုၵ်ႉတေႇမၼ်းႁေလႄႈ သိုဝ်ႉဢဝ်တီႈလိၼ်သေလႄႈ လူႇပဵၼ်ၵျွင်းၸေႇတဝၼ်ႇ ပုၼ်ႈတႃႇၽြႃးပဵၼ်ၸဝ်ႈႁဝ်းမႃး သေယဝ်ႉမဝ်ႇၵႃး ၵူႈဝၼ်း ၵူႈဝၼ်းၼႆႉ တီႈဢေႇမၼ်း ဝၼ်းသၢမ်ပွၵ်ႈ ၶႃႈၵေႃႈၵႂႃႇၵျွင်းတႃႇသေႇ ၵႂႃႇႁဵတ်းဝေႇၸႃႉ ၵႂႃႇလုမ်းလႃးသင်ႇၶႃႇၸဝ်ႈ ၵႂႃႇပတ်းပူလုမ်းလႃး ၵႂႃႇထွၵ်ႈပၢမ်ႉပတ်ႉၸေးသီႇပိူင်ယူႇတႃႇသေႇ တႃႇသေႇ။ ၵူၺ်းၵႃႈ ႁူမ်ႈဝႃႈၸိူင်ႉၼၼ်သေတႃႉၵေႃႈ တြႃးဢၼ်ၸိူင်ႉၼင်ႇၸဝ်ႈႁဝ်းႁေႃးၼႄၶႃႈၼႆႉ ၶႃႈဢမ်ႇတွၼ်ႉယၢမ်ႈလႆႈယိၼ်းသေပွၵ်ႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်တပႄးၽြႃးသေတႃႉၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇလႆႈႁေႃးၼႄသေပွၵ်ႈၼေႃႈ။ ၵွပ်ႈပိူဝ်ႈၼႆလႄႈ မိူဝ်ႈၼႆႉၼႆႉ လႆႈယိၼ်းတြႃးဢၼ်ပဵၼ်လွၼ်ႉၵႅၼ်ႇထမ်းတြႃး ဢၼ်ၸဝ်ႈႁဝ်းသွၼ်လီႁေႃးၼႄၶႃႈၼႆႉ မၼ်းပဵၼ်တြႃးဢၼ်တႃႇတေႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈတႄႉတႄႉယဝ်ႉဢေႃႈ။ ပဵၼ်တြႃးဢၼ်တႃႇတေပဵၼ်ရႁၢၼ်းတႃႇယဝ်ႉဢေႃႈ ၼႆဝႃႈ။ ၵွပ်ႈပိူဝ်ႈၶႃႈလႆႈယိၼ်းတြႃးႁူဝ်ၼႆႉၵေႃႈ ၶႃႈၵေႃႈသုမ်းၼႃႇၼႃႇသေလႄႈ သေလၢႆ ၶၢဝ်းယၢမ်းဢၼ်ပူၼ်ႉမႃးၸိူဝ်းၼၼ်ႉ ဢၼ်ၶႃႈဢမ်ႇပႆႇလႆႈယိၼ်းႁေလႄႈ တိုၵ်ႉမႃးလႆႈယိၼ်းမိူဝ်ႈၼႆႉၼႆႉ ၶႃႈယိၼ်းသေလၢႆၼႃႇႁေလႄႈ ၶႃႈၸင်ႇၶႂ်ႈဢဝ်ၼမ်ႉတႃၶႃႈတူၵ်းဢေႃႈ ၼႆ။ တၵႃႇဢၼႃႇထပိၼ်ႇဢိူၺ်း ႁဵတ်းသင်လႄႈ ၽြႃးပဵၼ်ၸဝ်ႈႁဝ်း ဢမ်ႇလႆႈႁေႃးတြႃးၸိူဝ်းၼႆႉလႃႇ ပေႃးၼႆၸိုင် ယွၼ်ႉပိူဝ်ႈဝႃႈ မဵဝ်းၵူၼ်းႁိူၼ်းၵူၼ်းယေး ဢၼ်ဝႃႈၼႆႉ ယူႇၸွမ်းလုၵ်ႈၸွမ်းမေး ယူႇၸွမ်း တႃႇတေႁႃဢုၵ်ႉၸႃႇၶူဝ်းၶွင်ငိုၼ်းၶမ်းလႄႈ ပုၼ်ႈတႃႇတေဢဝ်ၽူႈႁေလႄႈ ထွမ်ႇလႆႈတြႃး ၶိုၵ်ႉၶမ်ႇလမ်ႇလွင်ႈၸိူင်ႉၼႆၼႆႉ မၼ်းၵေႃႈဢမ်ႇငၢႆႈငၢႆႈ။ တႃႇတေႁႂ်ႈၶဝ်ႈႁူၵေႃႈ မၼ်းဢမ်ႇၸၢင်ႈၶဝ်ႈႁူလႆႈငၢႆႈငၢႆႈ။ ယဝ်ႉၵေႃႈ မၼ်းဢမ်ႇပႆႇထိုင်ၶၢဝ်းယၢမ်းမၼ်းလႄႈ ၽြႃးပဵၼ်ၸဝ်ႈၸင်ႇဢမ်ႇႁေႃးႁိုဝ်ၼႆဝႃႈ။ ဝၼ်းမိူဝ်ႈၼႆႉတႄႉ တၵႃႇႁဝ်းၵေႃႈပဵၼ်ဝၼ်းလိုၼ်းသုတ်းယဝ်ႉ ၶၢဝ်းယၢမ်းလိုၼ်းသုတ်းယဝ်ႉလႄႈ ႁဝ်းၵေႃႈၸင်ႇၶႂ်ႈဢဝ်တြႃးဢၼ်ၼႆႉႁေလႄႈ သွၼ်ပၼ်တၵႃႇႁဝ်းဢေႃႈ။ ဢၼ်ၼႆႉပဵၼ်ၼမ်ႉတႃ သထေးဢၼႃႇထပိၼ်ႇၼေႃႈ။ ၼမ်ႉတႃသထေးဢၼႃႇထပိၼ်ႇၼႆႉ သူၵဝ်ႁဝ်းႁႃးၵေႃႈလႆႈဢွၼ်ၵၼ်ထွမ်ႇဢွၼ်ၵၼ်ယိၼ်းယဝ်ႉ။ မိူဝ်ႈၵႆႈႁဝ်းဝႃႈႁိုဝ်ဝႆႉၼေႃႈ ဢၼ်ဢမ်ႇၸႂ်ႈၶူဝ်းၶွင်ႁဝ်းသေမဵဝ်းသေမဵဝ်းၼႆႉ ဢမ်ႇမီးသင်ဢဝ်ဝႃႈ၊ ၶူဝ်းၶွင်ႁဝ်းၼႆႉ ဢမ်ႇမီးသင်ဢဝ်ဝႃႈ ၼႂ်းမိူင်းၵူၼ်းၼႆႉ ႁဝ်းဝႃႈပဵၼ်ၶွင်ႁဝ်းၼႆႉ ဢမ်ႇၸႂ်ႈၶွင်ႁဝ်းမဵဝ်းလႃႇ ပေႃးၼႆ ဢၼ်ပဵၼ်ၶွင်ႁဝ်းၼႆႉ မီးယူႇသွင်မဵဝ်းဢႃႈ တၵႃႇႁဝ်းၶဝ်ဝႃႈ ပဵၼ်ဢီႈသင်လႃႇ ပေႃးၼႆ သုၶေႃး ပုၺ်ႇၺသ်သ ဢုသယေႃး ၽြႃးပဵၼ်ၸဝ်ႈႁေႃးဝႃႈၼေႃႈ။ သုၶေႃးၼႆႉ ပုၼ်ႈတႃႇတေႁႂ်ႈမီးတၢင်းၵတ်းယဵၼ်သိူဝ်းသႃႇၼႆႉ ပုၺ်ႇၺသ်သ ၵၢၼ်လီၵုသူဝ်ႇၼႆႉ ၵၢၼ်လီၵုသူဝ်ႇ ဢုသယေႃး ဢၼ်မိူၼ်ၶူဝ်းၶွင်ၼေႃႈ ဢၼ်မိူၼ်ၶူဝ်းၶွင်သတ်ႉတဝႃႇ တင်းမူတ်းတင်းသဵင်ႈၼႆႉ မီးဢီႈသင်လႃႇ ပေႃးၼႆ ပုၺ်ႇၺသ်သ မၼ်းပဵၼ်ၵၢၼ်လီၵုသူဝ်ႇၼႆႉယဝ်ႉ။ ၵၢၼ်လီၵုသူဝ်ႇၼႆႉၵူၺ်းယဝ်ႉ ဢၼ်တေပဵၼ်ၶူဝ်းၶွင်ဢုၵ်ႉၸႃႇႁဝ်း။ လိူဝ်သေၵၢၼ်လီၵုသူဝ်ႇမဵဝ်းလဵဝ်ၼႆႉ ဢမ်ႇၸႂ်ႈၶူဝ်းၶွင်ဢုၵ်ႉၸႃႇႁဝ်းသေမဵဝ်းၼေႃႈ။ ၵၢၼ်လီလႄႈၵၢၼ်ဢမ်ႇလီ ၵၢမ်ႇလီလႄႈၵၢမ်ႇဢမ်ႇလီၼႆႉ ပဵၼ်ဢုၵ်ႉၸႃႇၶူဝ်းၶွင်ႁဝ်းတႄႉတႄႉယဝ်ႉ။ ႁဝ်းၵႂႃႇတၢင်းလႂ်ၵေႃႈ မၼ်းၵေႃႈတေပႃးၸွမ်းႁဝ်းၵႂႃႇတႃႇသေႇ။ ၵွပ်ႈပိူဝ်ႈမၼ်းပႃးၸွမ်းႁဝ်းၵႂႃႇတႃႇသေႇၸိူင်ႉၼၼ်လႄႈ ပေႃးပဵၼ်ၽူႈလႅတ်းၼႂ်းၵၢၼ်လီၼေႃႈ ၽူႈဢၼ်လႅတ်းသႅဝ်းၼႂ်းၽဝၵူၼ်း ႁူႉလွင်ႈဝႃႈ ဢုၵ်ႉၸႃႇၶူဝ်းၶွင်ၵူၼ်းႁဝ်းၼႆႉ ပဵၼ်ဢီႈသင်တႄႉတႄႉၼႆၼၼ်ႉ ၶဝ်ၸဝ်ႈၸိူဝ်းၼၼ်ႉ ဢၼ်ပဵၼ်ပၼ်ႇတိတၼၼ်ႉၼႆႉ ၶဝ်ၸဝ်ႈၶတ်းၸႂ်ႁဵတ်းၵၢၼ်လီတိၵ်းတိၵ်း။ လိူဝ်သေၵၢၼ်လီၼႆႉ ၶဝ်ၸမ်ႉဢမ်ႇႁဵတ်း၊ ၵၢၼ်ဢမ်ႇလီၼႆႉ ၶဝ်ဢမ်ႇႁဵတ်း။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈ ၶဝ်ႁေႃးဝႃႈ လွင်ႈၵၢၼ်လီလႄႈ လွင်ႈၵၢၼ်ဢမ်ႇလီၼႆႉ မၼ်းၸင်ႇၶႂ်ႈမီးဝွၵ်းမၼ်းဝႆႉဝႃႈ ငိူင်ႉဝႄႈၵၢၼ်ဢမ်ႇလီ ႁဵတ်းလႄႈ လိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈၼႆႉ မၼ်းမီးဝႆႉသၢမ်မဵဝ်းၼၼ်ႉၼႃႇၼေႃႈ။ မိူၼ်ၼင်ႇၼႂ်းပိတၵၢတ်ႈသၢမ်ၵွင် ဢၼ်ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ မၼ်းၵေႃႈ ပေႃးမႃးႁုပ်ႈတီႈၵႅပ်ႈ မၼ်းၵေႃႈမီးသၢမ်ဢၼ်ၼႆႉၵူၺ်း။ ၽြႃးပဵၼ်ၸဝ်ႈ ၵူႈသူသူၵေႃႈ ႁေႃးဝႆႉဝႃႈ ငိူင်ႉဝႄႈၵၢၼ်ဢမ်ႇလီ လိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶဝ်ၵူႈ ၵူႈသူၶမ်းၽြႃး ႁေႃးမႃးမီးသၢမ်ယိူင်ႈၼႆလူးၼေႃႈ။ ၵွပ်ႈပိူဝ်ႈၼႆလႄႈ ဢၼ်မိူၼ်ၼင်ႇ ဢုတ်ႉၸႃႇၶူဝ်းၶွင်ႁဝ်းလႄႈ တေပႃးၵႂႃႇၸွမ်းႁဝ်းယူႇတိၵ်းတိၵ်းၼႆ ပေႃးႁဝ်းၶတ်းၸႂ်ႁဵတ်းၵၢၼ်လီၼႆၵေႃႈ ၵၢၼ်လီၼၼ်ႉၵေႃႈ တေပႃးၵႂႃႇၸွမ်းႁဝ်း။ ပေႃးႁဝ်းဢမ်ႇႁူႉၸၵ်းမေႃၸႅၵ်ႇၽႄၵၢၼ်လီၵၢၼ်ၸႃႉႁႄလႄႈ ႁဝ်းသမ်ႉဢမ်ႇမေႃလိူၵ်ႈမေႃယွႆႉ ႁဝ်းဢမ်ႇၵႂႃႇႁဵတ်းၵၢၼ်ၸႃႉၼမ်ၼမ်ၼႆၵေႃႈ ၵၢၼ်ၸႃႉၼၼ်ႉၵေႃႈ ပႃးၵႂႃႇၸွမ်းႁဝ်း ဢၵုသူဝ်ႇၼေႃႈ။ ၵွပ်ႈပိူဝ်ႈၼႆလႄႈ ပေႃးပဵၼ်ၵူၼ်းလႅတ်းၼႂ်းသႃႇသၼႃႇ ၵူၼ်းလႅတ်းၼႂ်းၽဝၸၢတ်ႈပၢၼ်ၵူၼ်းႁဝ်းတႄႉ ပိူၼ်ႈၶတ်းၸႂ်ႁဵတ်းၵၢၼ်လီတိၵ်းတိၵ်းၵူၺ်း၊ ၵၢၼ်ဢမ်ႇလီၼႆႉၵေႃႈ ပိူၼ်ႈၶတ်းၸႂ်ငိူင်ႉဝႄႈတိၵ်းတိၵ်း။ ၵွပ်ႈပိူဝ်ႈၼႆလႄႈ မိူဝ်ႈၼႆႉဝၼ်းၼႆႉ တၵႃႇႁဝ်းၶဝ် လႆႈဢွၼ်ၵၼ်တုင်းထွမ်ႇ ၼမ်ႉတႃ သထေးဢၼႃႇထပိၼ်ႇ ယဝ်ႉယႃႇသေယဝ်ႉလႄႈ လႆႈမေႃၸႅၵ်ႇၽႄဝႃႈ ဢုတ်ႉၸႃႇၶူဝ်းၶွင်ႁဝ်းၼႆႉ ပဵၼ်ၵၢၼ်လီၵူၺ်းယဝ်ႉၼႆႁေလႄႈ ဢွၼ်ၵၼ်ပွင်ႇၸႂ်သေလႄႈ လႆႈမႃးထွမ်ႇငိၼ်း မဵတ်ႉတႃႇထမ်းတြႃး ဝၼ်းမိူဝ်ႈၼႆႉ။ ၶေႃႈလိုၼ်းသုတ်းၼႆႉၵေႃႈ ႁဝ်းၸဝ်ႈတေယွၼ်းဢဝ်တြႃး လွၼ်ႉၵႅၼ်ႇ ဢၼ်ၶမ်ႈဝႃးၼၼ်ႉၼေႃႈ တေၶိုၼ်းသွၼ်တၵႃႇႁဝ်းၶဝ်လႄႈ လုၵ်ႉ ထမ်ႇမတေႇသၼႃႇတြႃးၵႂႃႇ ဢွၼ်ၵၼ်ဝႃႈၸွမ်းၼေႃႈ။ ယႃႇၸူမ်းဢၼ်လီ ယႃႇၶီဢၼ်ႁၢႆႉ ၶၢႆႉလူၺ်ႈပဵၼ်လူႉ ႁၼ်ႁူႉသၸ်ႉၸႃႇ ယိပ်းၵမ်ၵႂႃႇ မိူဝ်ႈပႆႇႁူႉၼႆႉ ၼႄးပိူၼ်ႈၽိတ်း ႁူႉမႃးဢိတ်းၼိုင်ႈ ၼႄးၸဝ်ႈၵဝ်ႇ ၽိူဝ်ႇႁူႉႁဵတ်ႇၽူၼ် ၵျွင်းၵျူဝ်း လွတ်ႈတၢင်းမႆႈယဝ်ႉ တူၺ်းႁႂ်ႈႁၼ်ပဵၼ်လူႉ သူႉႁႂ်ႈႁၼ်တေႃႇပေႃးၸပ်း ယႃႇၶၢင်း မၼ်းတေသုတ်း ပဵၼ်လူႉသုတ်းၵေႃႈ ၼိပ်ႉပၢၼ်ႇၽုတ်းယဝ်ႉ။ ပဵၼ်လူႉၼႆႉ တုၵ်ႉၶသၸ်ႉၸႃႇ ၺၢၼ်ႇႁူႉ မၵ်ႉၵသၸ်ႉၸႃႇ ဢၼ်တၢႆၵႂႃႇ သမုတယသၸ်ႉၸႃႇ တီႈၶၼ်ႇထႃႇ ဢမ်ႇမီးၼၼ်ႉ ၼိရေႃးထသၸ်ႉၸႃႇ။ ဢၼ်ၼႆႉပဵၼ် ပွၵ်ႈၼႄသဵၼ်ႈတၢင်း ဢွၵ်ႇပူၼ်ႉလွတ်ႈသင်ႇသရၢၼ်ႇ မိူဝ်ႈၵူႈပွၵ်ႈၵူႈၽဝ်ႇ မိူဝ်ႈပၢၼ်ပေႃႈၸဝ်ႈသုၶမ်းၶဝ် ၸဝ်ႈမၢဝ်းလူင်ၶဝ်ၼႆႉၵေႃႈ ယိပ်းၵမ်ဢၼ်ၼႆႉႁေလႄႈ လႆႈပဵၼ်သြႃႇၵမ်ႇမထၢၼ်းၵႂႃႇၼေႃႈ။ လိူဝ်သေၼၼ်ႉမႃးၼႆႉၵေႃႈ ပၢၼ်သူၵဝ်ႁဝ်းႁႃးၸိူဝ်းၼႆႉၵေႃႈ တေမီးဢၼ်ၼႄတြႃးၼႆႉ ၸဝ်ႈသုၶမ်းၶဝ် ၸဝ်ႈသြႃႇမိူင်းငေႃႉၶဝ်ၵေႃႈ ယိပ်းၵမ်ဢၼ်ၼႆႉတင်းမူတ်းယဝ်ႉ။ ပေႃးတၵႃႇႁဝ်းၶဝ် သူၼ်ၸႂ်ၵေႃႈၼႆၸိုင် ႁဝ်းဢွၼ်ၵၼ် ၵျၢင်ႉၵမ်ၼေႃႈ ဢၼ်ၼႆႉၼေႃႈ။ ပေႃးသူၼ်ၸႂ်ၵေႃႈၼႆၸိုင် ႁဝ်းတေဢဝ်ဢၼ်ၼႆႉပဵၼ်လၵ်းႁဝ်းႁေလႄႈ ဢွၼ်ၵၼ်ၵျၢင်ႉၵမ်ၵႂႃႇ ႁႂ်ႈပေႃးထၢင်ႇႁၢင်ႈ ႁူပ်ႉထူပ်းၼႂ်းသႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈၼေႃႈ။ တေႃႈလဵဝ်ၼႆႉၼႆႉ လၢႆတီႈလၢႆတၢင်းၼႆႉၵေႃႈ ဢွၼ်ၵၼ်ႁူႉယူႇၼၼ်ႉၼႃႇၼေႃႈ။ ၼႂ်းမိူင်းတႆးႁဝ်းၼႆႉၵေႃႈ ၶႂ်ႈပၢႆႈယူႇ ဢမ်ႇၸၢင်ႈပၢႆႈၵေႃႈမီး၊ ပၢႆႈယဝ်ႉႁေလႄႈ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းၵေႃႈမီးၼႆႉ ၼႂ်းၶၢဝ်ႇငၢဝ်းၵေႃႈ ဢူၼ်ယူႇႁူၼ်ႁူၼ်ၼႆႉ ဢွၼ်ၵၼ်ႁူႉယူႇၵူႈၵေႃႉၼေႃႈ။ လိူဝ်သေၼၼ်ႉၵႃႈၼေႃႈ ဢၼ်ပဵၼ်ၼႂ်းၵမ်ႇၽႃႇၼႆႉၵေႃႈ ငႃႈငိူမ်ႉ ငႃႈငိူမ်ႉဝႆႉယူႇ။ မိူင်းၼိုင်ႈလႄႈမိူင်းၼိုင်ႈၼႆႉ တႃႇတေၶႂၢၵ်ႈဢဝ်မိူင်းၵၼ်ႁေလႄႈ တႃႇတေပဵၼ်သိုၵ်းၵမ်ႇၽႃႇၼႆႉၵေႃႈ မၼ်းၵေႃႈ ငႃႈငိူမ်ႉ ငႃႈငိူမ်ႉယူႇၼၼ်ႉဢေႃႈ။ မၼ်းၵေႃႈၸၢင်ႈပဵၼ်မႃးလႆႈ။ လိူဝ်သေၼၼ်ႉၵႃႈ ၶၼ်ႇထႃႇႁႃႈႁူဝ်တူဝ်ၸႂ်ႁဝ်းႁႃး တင်းမူတ်းတင်းသဵင်ႈၸိူဝ်းၼႆႉၼႆၵေႃႈ ၸဵမ်မိူဝ်ႈႁဝ်းလဵၵ်ႉလဵၵ်ႉၼၼ်ႉၼႆႉ မၼ်းဢမ်ႇမိူၼ်ၼၼ်ယဝ်ႉ။ ၵူႈၵေႃႉၵူႈၵေႃႉၵေႃႈ ၶူၼ်ႁူဝ်လမ်ဢွၼ်ႇၵေႃႈ ႁွၵ်ႇမႃးယဝ်ႉ၊ ၼိူဝ်ႉၼင်ဢွၼ်ႇၵေႃႈ ႁူႇမႃးယဝ်ႉ၊ ၶဵဝ်ႈဢွၼ်ႇၵေႃႈ ဝၢင်ႈမႃးယဝ်ႉၼႆ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းၵေႃႈတိုၵ်းသူၼ်းႁႂ်ႈႁဝ်းႁဵတ်းၵၢၼ်ဢၼ်ၼႆႉယဝ်ႉ၊ ၵၢၼ်တြႃးဝိပသ်သၼႃႇၼႆႉၼေႃႈ။ ၵွပ်ႈပိူဝ်ႈၼႆလႄႈ တၵႃႇၽူႈၵူၼ်းလီႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈပေႃးၵိုင်ႇတၢင်းႁူပ်ႉထူပ်း သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈၼႆႉ ႁဝ်းဢွၼ်ၵၼ် ႁႂ်ႈၶတ်းၸႂ်ႁႂ်ႈႁၼ်ပဵၼ်လူႉ။ ပေႃးပဵၼ်လူႉသုတ်းၵႂႃႇၼိုင်ႈပွၵ်ႈၵေႃႈ ပဵၼ်သေႃးတႃႇပၼ်ႇ၊ ပေႃးပဵၼ်လူႉသုတ်းသွင်ပွၵ်ႈၵေႃႈ ပဵၼ်သၵတႃႇၵၢမ်ႇ၊ ပေႃးပဵၼ်လူႉသုတ်းသၢမ်ပွၵ်ႈၵေႃႈ ပဵၼ်ဢၼႃႇၵၢမ်ႇ၊ ပေႃးပဵၼ်လူႉသုတ်းၵႂႃႇသီႇပွၵ်ႈသီႇၽဝ်ႇၼႆၵေႃႈ ပဵၼ်ရႁၢၼ်းတႃႇၼႆလႄႈ ႁဝ်းႁႃးတင်းသဵင်ႈၸိူဝ်းၼႆႉ ဢွၼ်ၵၼ်ႁႂ်ႈမေႃ ဢွၼ်ၵၼ်တူၺ်းပဵၼ်လူႉ ႁႂ်ႈပဵၼ်လူႉသုတ်း သိုဝ်ႈၽႂ်တၼ်းမၼ်းသေလႄႈ ႁႂ်ႈလႆႈၶိုၼ်ႈထိုင်ပဵၼ်ဢရိယႃႇ ၵႂႃႇသိုဝ်ႈၽႂ်တၼ်းမၼ်းသေယဝ်ႉ မိူဝ်ႈၼႆႉဝၼ်းၼႆႉ တီႈဢၼ်ႁဝ်းလုမ်းလႃးၶၢပ်ႈတူဝ် မႄႈထဝ်ႈၸၢင်ႉၶမ်းၼႆႉၵေႃႈ ႁႂ်ႈလႆႈထိုင်တူဝ်ထိုင်ၶိင်း မႄႈထဝ်ႈၸၢင်ႉၶမ်း ၵူႈၵၢၼ်လီၵုသူဝ်ႇ တင်းမူတ်းတင်းသဵင်ႈၸိူဝ်းၼႆႉ ႁႂ်ႈလႆႈထိုင်တီႈလီတီႈတွတ်ႈတီႈမျၢတ်ႈသေယဝ်ႉ မဝ်ႇၵႃး ႁဝ်းႁႃးတင်းသဵင်ႈၼႆႉၵေႃႈ ႁႂ်ႈလႆႈ ပႆၼိူဝ်သဵၼ်ႈတၢင်း မၸ်ႉၸျိမပတိပတႃႇ ပႆၼိူဝ်သဵၼ်ႈတၢင်း မၵ်ႉၵင်ႇပႅတ်ႇပႃး သၸ်ႉၸႃႇသီႇပႃးသေယဝ်ႉလႄႈ ႁွတ်ႈထိုင်တမ်ႈတီႈ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၶျၢမ်းသႃႇမျၢတ်ႈၼၼ်ႉ ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႈယႃႇၵၢင်း ၵူႈၵေႃႉၵူႈၵူၼ်းသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ภะคะวะโต อะระหะโต สัมมาสัมพุทธัสสะ นะโม ตัสสะ ภะคะวะโต อะระหะโต สัมมาสัมพุทธัสสะ นะโม ตัสสะ ภะคะวะโต อะระหะโต สัมมาสัมพุทธัสสะ กุสะลาธัมมา อะกุสะลาธัมมา อะพยา กะตาธัมมา สุขายะ เวทะนายะ สัมปะยุตตาธัมมา ทุกขายะ เวทะนายะ สัมปะยุตตาธัมมา อะทุกขะมะสุขายะ เวทะนายะ สัมปะยุตตาธัมมา วิปากาธัมมา วิปากธัมมะธัมมา เนวะวิปากานะวิปากธัมมะธัมมา อุปาทิ นุปาทานิยาธัมมา อะนุปาทินุปาทานิยาธัมมา อะนุปาทินุปาทานิยาธัมมา สังกิริ ทะสังกิเลสิกาธัมมา อะสังกิเลทะสังกิเลสิกาธัมมา อะสังกิเลทะสังกิเลสิกาธัมมา สวิตกวิจาราธัมมา อะวิตกวิจารมะตาธัมมา อะวิตกวิจาราธัมมา สหคตาธัมมา สุข anidassanasappaṭighā dhammā. Ccayo, ārammaṇapaccayo, adhipatipaccayo, anantarapaccayo, samanantarapaccayo, sahajātapaccayo, aññamaññapaccayo, nissayapaccayo, upanissayapaccayo, purejātapaccayo, pacchājātapaccayo, āsevanapaccayo, kammapaccayo, vipākapaccayo, āhārapaccayo, indriyapaccayo, jhānapaccayo, maggapaccayo, sampayuttapaccayo, vippayuttapaccayo, atthipaccayo, natthipaccayo, vigatapaccayo, avigatapaccayo. Arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Sahassamabhinimmitasāvudhantaṃ girimekhalaṃ uditaghorasasenamāraṃ dānādidhammavidhinā jitavā munindo tantejasā bhavatu te jayamaṅgalāni. Mārātirekamabhiyujjhitasabbarattiṃ ghorampanāḷavakamakkhamathaddhayakkhaṃ khantīsudantavidhinā munindo tantejasā bhavatu te jayamaṅgalāni. Nāḷāgiriṃ gajavaraṃ atimattabhūtaṃ dāvaggicakkamasanīva sudāruṇantaṃ mettambusekavidhinā jitavā munindo tante bhavatu te jayamaṅgalāni. Ukkhittakhaggamatihatthasudāruṇantaṃ dhāvantiyojanapathaṅgulimālavantaṃ iddhībhisaṅkhatamano munindo tantejasā bhavatu te jayamaṅgalāni. Katvāna kaṭṭhamudaraṃ iva gabbhinīyā ciñcāya duṭṭhavacanaṃ janakāyamajjhe santena somavidhinā jitavā munindo tantejasā bhavatu te jayamaṅgalāni. Vihāya matisaccakavādaketuṃ vādābhiropitamanaṃ atiandhabhūtaṃ paññāpadīpajalito jitavā munindo tantejasā bhavatu te jayamaṅgalāni. Nandopanandabhujagaṃ သိၵ်ႉၶႃႇပုၸ်ႉၸၵင်ႇ ဝိပုဋ္ဌံ မႁိတ်ႉထိင် ပုတ်ႉထေၼ ထေႇရပုၸ်ႉၸၵေႇၼ သမႃႇပယန္တေႃး ဢေႇတုပတေႇသ ဝိထိၼႃ တေႃး တံ တေႇသသႃႇ ၽဝတု တေႇ ၸယမင်ႇၵလႃႇၼိ။ တုၵ်ႉၶႁထိတ်ႉထိပုၸ်ႉၸၵေႇၼ သုတ်ႉထထႁတ်ႉထင် ပြမ်ႇမင်ႇ ဝိသုတ်ႉထိသုတ်ႉထိမေႇထိပၵႃႇၽိထႃႇၼင်ႇ ၺႃႇၼၵ်ႉၶတေႇၼ ဝိထိၼႃ ၸိတဝႃႇ မုၼိၼ်ႇတေႃး သသႃႇ ၽဝတု တေႇ ၸယမင်ႇၵလႃႇၼိ။ ဢေႇတႃႇပိ ပုတ်ႉထၸယမင်ႇၵလဢတ်ႉထၵႃႇထႃႇ ယေႃး ဝၸၼေႃး တိၼတိၼေ သရထေ မထၼ်ႇတိ ႁိတဝႃႇၼ ၼေႇၵဝိဝိထႃႇၼိ ၸုပတ်ႉထဝႃႇၼိ မူၵ်ႉၶင်ႇ သုၶင်ႇ ဢထိၵမႃႇယ ၼရေႃး သပၺ်ႇၺေႃး မႁႃႇၵႃႇရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပူႇရေႇတွႃႇ ပႃႇရမီႇ သပ်ႉပႃႇ ပတ်ႉတေႃး သမ်ႇပေႃးထိမုတ်ႉတမင်ႇ ဢေႇတေႇၼ သၸ်ႉၸဝၸ်ႉၸေႇၼ ႁေႃးတု တေႇ ၸယမင်ႇၵလင်ႇ။ ၸယန္တေႃး မူႇလေႇ သၵ်ႉၵႃႇယၼင်ႇ ၼၼ်ႇတိဝၼ်ႇတၼေႃး ဢေႇဝံႇ တဝံႇ ဝိၸယေႃး ႁေႃးႁိ ၸယဿု ၸယမင်ႇၵလေႇ ဢပရႃႇၸိတပလင်ႇၵေႇ သီႇသေ ပထဝီႇပုၵ်ႉၵလေႇ ဢဝိသေႇၵေႇ သမ်ႇပပုတ်ႉထႃႇၼင်ႇ ဢၵ်ႉၶပတေႃး ပမူတ်ႉတတိ။ သုၼင်ႇၶတင်ႇ သုမင်ႇၵလင်ႇ သုပၽႃႇတင်ႇ သုႁူတ်ႉထိတင်ႇ သုၶၼေႃး သ သုယေႇထင်ႇ ပြမ်ႇမၸႃႇရိသု ပထၵ်ႉၶိၼင်ႇ ၵႃႇယၵမ်ႇမင်ႇ ဝႃႇၸႃႇၵမ်ႇမင်ႇ ပထၵ်ႉၶိၼင်ႇ ပထၵ်ႉၶိၼင်ႇ မၼေႃးၵမ်ႇမင်ႇ ပၼိထိတေႇ ပထၵ်ႉၶိၼင်ႇ ပထၵ်ႉၶိၼႃႇၼိ ၵတ်ႉတႂႃႇၼ လၽတ်ႉထတေႇ ပထၵ်ႉၶိၼေႇ။ ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်တု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတႃႇ သေႃးထိ ၽဝၼ်တု တေႇ။ ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်တု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽႃႇဝေႇၼ သတႃႇ သေႃးထိ ၽဝၼ်တု တေႇ။ ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်တု သပ်ႉပတေႇဝတႃႇ သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သေႃးထိ ၽဝၼ်တု တေႇ။ သႃႇထု သႃႇထု သႃႇထု။ ဢေႃႈ ၵမ်းၼႆႉ ႁဝ်းၶႃႈ တင်းသဵင်ႈ ၽွမ်ႉၵၼ် ၵၢဝ်ႇၵႂၢမ်းထဝၢႆ ၵူႈလုၵ်ႈၶဝ်တၢၼ်း ၶဝ်ႈသွမ်းၶဝ်ႈပၢၼ်း ၽွမ်ႉၵၼ်ၶႃႈၼေႃႈ။ ၽွမ်ႉၵၼ် လွတ်ႈၼမေႃး သၢမ်ၸူပ်းၶႃႈၼေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢိမႃႇၼိ မယင်ႇ ၽၼ်ႇတေႇ မတ်ႉတၵၽတ်ႉတႃႇၼိ သပရိဝႃႇရႃႇၼိ ၽိၵ်ႉၶုသင်ႇၶသ်ႉသ ဢုၼေႃးသယႃႇမ။ သႃႇထုၼေႃး ၽၼ်ႇတေႇ ၽိၵ်ႉၶုသင်ႇၶေႃး ဢိမႃႇၼိ မတ်ႉတၵၽတ်ႉတႃႇၼိ သပရိဝႃႇရႃႇၼိ ပတိၵ်ႉၶႁႃႇတု ဢမ်ႇႁႃႇၵင်ႇ ၸေႇဝ မႃႇတႃႇပိတု ဢထိၼၼ်ႇၸ ၺႃႇတၵႃႇၼၼ်ႇၸ ၵလၵတႃႇၼင်ႇ တီႇၶရတင်ႇ ႁိတႃႇယ သုၶႃႇယ။ ၶႃႈတႄႇၽြႃးသူင်ႇၽူႈၸရိူၼ်း ၶႃႈၽၸဝ်ႈတင်းလၢႆ ၶေႃၼွမ်းထဝၢႆ မတ်ႉတၵႃႇ ၽတ်ႉတႃႇႁၢၼ် ၵႂၢမ်းတင်းသိင်ႇၶွင် ပေႃးရိဝၢၼ်းတင်းလၢႆလဝ်ႇၼီႈ ၵႄႇၽြႃးၽိၵ်ႉသုသူင်ႇ ၶေႃၽြႃးၽိၵ်ႉသုသူင်ႇ ပရူတ်ႇလၢပ်ႈ မတ်ႉတၵႃႇ ၽတ်ႉတႃႇႁၢၼ် ၵႂၢမ်းတင်းသိင်ႇၶွင် ပေႃးရိဝၢၼ်းတင်းလၢႆလဝ်ႇၼီႈ ၶွင်ၶႃႈၽၸဝ်ႈတင်းလၢႆ ၽိူဝ်ႈပရယူတ်ႇ လႄႈ ၶႂၢမ်းသုၵ်ႉ ၵႄႇလူင်းၸိတ်ႉလူင်းဝိၺ်ႇၺၢၼ်ႇ ၽူႈတီႈလူင်ႈလပ်းပႆလႅဝ်းၼၼ်ႉ မီးၼၢမ်းဝႃႈ မႄႈထဝ်ႈၸၢင်ႉၶမ်း လႄႈ ၵႄႇပီႈယႃႈသူၼ်းတင်းလၢႆ မီးပီႈလႃႈမၢၼ်ႇတႃႇ ပဵၼ်တူၼ်ႈလူၺ်ႈ လႄႈ ၵႄႇၶႃႈၽၸဝ်ႈတင်းလၢႆ တလွတ်ႇၵႃႇလၼၢၼ်းထိူၼ်ႇ။ ဢေႃႈ ၵမ်းၼႆႉၵေႃႈ ႁဝ်းၶႃႈ တေပရၵၢတ်ႇလၢႆးၸိုဝ်ႈ ၵူၼ်းတီႈတေလႆႈၶဝ်ႈမႃး ၵပ်းၶူဝ်းလူႇၶူဝ်းတၢၼ်းၼႃႇၼေႃႈ။ ဢွၼ်တၢင်းသုတ်းၼႆႉၵေႃႈ တေၽိတ်ႈမွၵ်ႇဢဝ် လုၵ်ႈၸၢႆးၼေႃႈ ပေႃႈသၢင်ႇၸၢမ်ႇၼေႃႈ ပေႃႈသၢင်ႇၸၢမ်ႇၼေႃႈ ပေႃႈသၢင်ႇၸၢမ်ႇ မႃးၵပ်းဢွင်ႇသၵ်ႉၵလႃးၼေႃႈ။ တေႃႇၵႂႃႇၵေႃႈ ပေႃႈသၢင်ႇတေႃးမလႃႉၼေႃႈ မႃးလူႇ ပွၵ်ႈၶလၢၵ်ႈၸၢၵ်ႈၼေႃႈ။ ၼၼ်ႉ တင်ႈယူႇ။ တေႃႇၵႂႃႇၵေႃႈ ၽိတ်ႈမွၵ်ႇ ပေႃႈထဝ်ႈၸၢင်းသုၼ်ႇတႃႇၼေႃႈ မႃးၵၢပ်ႈတႅၼ်း ပေႃႈသၢင်ႇၽုၼ်းယဵၼ်ႇၼေႃႈ။ တေႃႇၵႂႃႇၵေႃႈ ပေႃႈသၢင်ႇပၼ်ႇတိၼႃႇ ၼၢင်းမၢတ်ႈၼေႃႈ ပေႃႈသၢင်ႇပၼ်ႇတိ ၼၢင်းမၢတ်ႈ ၼႃးသွႆၼေႃႈ။ တေႃႇၵႂႃႇၵေႃႈ ယွၼ်းၽိတ်ႈမွၵ်ႇ ပေႃႈသၢင်ႇၼႃႇလိင်ႇတႃႉၼေႃႈ လုင်းထၢၵ်ႈၼေႃႈ မႃးၵၢပ်ႈ ပွၵ်ႈၶလၢၵ်ႈၸၢၵ်ႈၼေႃႈ တင်းဝတ်ႉထုတီႈပိူၼ်ႈမႃး လူႇတၢၼ်းၸွမ်း တင်းၼမ်ႉတဝ်ႈယၢတ်ႇၸွမ်းၼႆႉ ယုၵ်ႉပၢၼ်ႉၼႆႉ။ တေႃႇၵႂႃႇၵေႃႈ ယွၼ်းၽိတ်ႈမွၵ်ႇ ၸၢႆးတီႉၼေႃႈ ၸၢႆးတီႉ မႃးၵၢပ်ႈၶၼေႇၼေႃႈ။ ပိူၼ်ႈလႆႈၵေႃႈ တဵမ်တီႈၼင်ႈၽႃႇတီႈၼင်ႈမၼ်းၼေႃႈ တဵမ်ယၢတ်ႇၼမ်ႉႁပ်ႉၽွၼ်းၼေႃႈ။ ဢေႃႈ တွင်းပၢၼ်ႇၸဝ်ႈသြႃႇႁဝ်းၶႃႈ ၶႅၼ်းၼမ်ႉယၢတ်ႇလီၶႃႈဢေႃႈ။ ယထႃႇ evameva ito dinnaṃ petānaṃ upakappati. Icchitaṃ patthitaṃ tumhaṃ khippameva samijjhatu, sabbe pūrentu saṅkappā, cando paṇṇaraso yathā, maṇi jotiraso yathā. Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. Adāsi me akāsi me ñātimittā sakhā ca me, petānaṃ dakkhiṇaṃ dajjā pubbe katamanussaraṃ. Na hi ruṇṇaṃ vā soko vaññā paridevatā, na taṃ petānamatthāya evaṃ tiṭṭhanti ñātayo. Ayañca kho dakkhiṇā dinnā saṅghamhi supatiṭṭhitā, dīgharattaṃ hitāyassa ṭhānaso upakappati. So ñātidhammo ca ayaṃ nidassito, petāna pūjā ca katā uḷārā, balañca bhikkhūnamanuppadinnaṃ, tumhehi puññaṃ pasutaṃ anappakanti. Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sotthī bhavantu te. Bhavatu sabbamaṅgalaṃ, tu sabbadevatā, sabbadhammānubhāvena sadā sotthī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sotthī bhavantu te. သႃႇထု သႃႇထု သႃႇထု။ ဢေႃႈ ၵမ်းၼႆႉ ႁဝ်းၶႃႈ တင်းသဵင်ႈတင်းလူင် ယင်းၽွမ်ႉၵၼ် ၵၼ်ႇတေႃးသင်ႇၶႃႇၸူမ်း ထႅင်ႈၵမ်းၼိုင်ႈ တီႈၶႃႈဢေႃႈ။ ဢေႃးၵႃႇသ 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 ၼင်ႇဢၼ် ဢၵျူဝ်းႁဝ်းၶႃႈ လႆႈမႃး ၵူမ်ႈၼႃႈယုၵ်ႉမိုဝ်း ၶိုၼ်ႈတၢင်ႇတၼ်းၶႂၢင် သီႇသေႇဝုၼ်ႇတေႇ ၼမေႃး ယွၼ်းၵၼ်ႇတေႃးဝႆႈ ၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵၢပ်ႈသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢင်ႇသူႇႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၼ်းၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိူၼ်မိူဝ်းၼႃႈၼၼ်ႉ ႁႂ်ႈႁူပ်ႉလႆႈ သၢၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း တီႈၶႃႈဢေႃႈ။ သႃႇထု သႃႇထု သႃႇထု။ ပုၼ်ႉၼႆႉၵေႃႈ ဢဝ်ၼမ်ႉၶွင်ၶဝ်ႈမႃးၼေႃႈ၊ ဢဝ်ၼမ်ႉၶွင်ၶဝ်ႈမႃး ၵဵပ်းၼမ်ႉတဝ်ႈယၢတ်ႇၼႆႉၼႃႇ။ တူၵ်းဢႃႈ တူၵ်းဢႃႈ ဢၼ်ၼၼ်ႉတူၵ်းဢႃႈ ၸီးၸူးတူၵ်း ၸီးၸူးတူၵ်း ဢူဝ်ႈ မၼ်းပဵၼ်ၼင်ႇၼၼ်ၼႆႉ ၸီးၸူးတူၵ်း။ ၵေႃႈထႅင်ႈၽိုၼ်ၼၼ်ႉၼႃႇ။ ဢေႃႈ။